မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းၼႂ်းယူႇထုပ်ႉ တင်းမူတ်းတင်းသဵင်ႈယူႇဢေႃႈ။ ၼႆႉၶႃႈတေမႃးလၢတ်ႈၼႄလွင်ႈငိုၼ်းလိူၼ်တီႈတူႇပၢႆးၼႆႉၶႃႈဢေႃႈ။ If a UAE national has no high school certificate, his or her salary should be no less than 3,000 dirham per month. High school graduates must earn a minimum of 4,000 dirham per month, and UAE national with a college certificate or must earn more, a minimum of 5,000 dirham per month. ဢၼ်ၼႆႉလၢတ်ႈဝႆႉဝႃႈ သင်ဝႃႈၵူၼ်းၶိူဝ်းၼႂ်းမိူင်း UAE ၼႆႉ ဢမ်ႇမီးၸၼ်ႉဢွင်ႇ 10 တၢၼ်းၼႆ ငိုၼ်းလိူၼ်ၶဝ်တေဢမ်ႇလႆႈယွမ်းလိူဝ်သေ 3,000 ၼႆၶႃႈဝႃႈၼေႃႈ။ ယဝ်ႉၵေႃႈ သင်ဝႃႈမီးဝႂ်ဢွင်ႇ 10 တၢၼ်းၼႆ တေဢမ်ႇလႆႈယွမ်းလိူဝ်သေ 4,000 ၼႆၶႃႈၼေႃႈ။ ယဝ်ႉၵေႃႈ သင်ဝႃႈမီးဝႂ်ဢွင်ႇၸၼ်ႉၸွမ် တေဢမ်ႇလႆႈယွမ်းလိူဝ်သေ 5,000 ၼႆၶႃႈၼေႃႈ။ တႄႉၵေႃႈ ၶဝ်ၵမ်ႈၼမ်ထၢမ်မႃးဝႃႈ ႁဵတ်းၵၢၼ်သင်ၶႃႈၼႆၼေႃႈ။ မိူဝ်ႈၼႆႉ ၼႂ်းဝီႇတီႇဢူဝ်ႇၼႆႉ ၶႃႈတေတွပ်ႇၵႂႃႇ ငိုၼ်းလိူၼ်လႆႈၵႃႈႁိုဝ် ယဝ်ႉၵေႃႈ ပဵၼ်ႁဵတ်းၵၢၼ်သင် ယဝ်ႉလႆႈႁဵတ်းသင်လၢႆလၢႆၼႆၶႃႈၼေႃႈ။ ၵၢၼ်ၶႃႈႁဵတ်းၼႆႉ ၶဝ်တေႁွင်ႉဝႃႈ ပေႃႇတႃႇ ဢမ်ႇၼၼ်ၵေႃႈ customer service assistant ၼႆၶႃႈၼေႃႈ။ ၶႃႈလႆႈႁဵတ်းၵၢၼ်တီႈ check out ၼႆၶႃႈၼေႃႈ။ ဢမ်ႇၼၼ် တေလႆႈႁဵတ်းၼႂ်း grocery။ ၵၢၼ်တီႈ check out ၼႆႉ လႆႈႁဵတ်းသင်လၢႆ လႆႈႁဵတ်း packer ၼႆၶႃႈၼေႃႈ။ Packer ၼႆႉ ပဵၼ်ၵူၼ်းၸွၵ်းတၢင်းၵိၼ်ၶူဝ်းယမ်ႉ ဢၼ်ပိူၼ်ႈမႃးသိုဝ်ႉ ၶႅၵ်ႇၸိူဝ်းမႃးသိုဝ်ႉၸိူဝ်းၼၼ်ႉၶႃႈၼေႃႈ။ ၸွၵ်းသႂ်ႇၼႂ်းထူင်သေ ယဝ်ႉၵေႃႈ လႆႈသႂ်ႇပၼ်ၼႂ်းလေႃႉ ယဝ်ႉၵေႃႈ လႆႈၵႂႃႇသူင်ႇမႅင်ႇတီႈၵႃးတီႈလူတ်ႉၶဝ်ၼႆၶႃႈၼေႃႈ။ ၵၢၼ်ၶႃႈႁဵတ်းၼႆႉ ပဵၼ်တီႈၼႂ်း သူႇပႃႇမႃႇၵႅတ်ႉ ၼႆၶႃႈၼေႃႈ။ သူႇပႃႇမႃႇၵႅတ်ႉၼႆႉၵေႃႈ ၵႂၢမ်းတႆးပွင်ႇဝႃႈ ၵၢတ်ႇလူင်ၼႆၵူၺ်းၶႃႈၼေႃႈ။ ၵၢတ်ႇလူင် ၼႂ်းၵၢတ်ႇလူင်ၼႆႉ ပိူၼ်ႈတေၶၢႆသင်လၢႆလၢႆလႃႇၼႆၵေႃႈ မိူၼ်မိူင်းတႆးႁဝ်းၵေႃႈ ဢိင်ၵၼ်ၶႃႈၼေႃႈ။ မိူၼ်ၸိူင်ႉၵၢတ်ႇမိူင်းယႂ်ႇၸိူဝ်းၼႆႉ ပေႃးဝႃႈၵၢတ်ႇဝဵင်းမႃးၼႆ ပိူၼ်ႈၵေႃႈတေၶၢႆ ၶဝ်ႈသုၵ်း ၽၵ်းသုၵ်း ၶဝ်ႈသဵၼ်ႈ ၶဝ်ႈသွႆး ယဝ်ႉၵေႃႈ တၢင်းၵိၼ် ၵုၼ်ႇယွႆႈ ၵုၼ်ႇယမ်ႇ ၼမ်ႉမၼ်း ၵိူဝ် ၽွင်ဝၢၼ် တေၵႂႃႇၼႆႉ တင်းမူတ်းတင်းသဵင်ႈၶႃႈၼေႃႈ။ ၵူၺ်းၵႃႈ တီႈပိူၼ်ႈၶၢႆၼႆႉ ဢမ်ႇၸႂ်ႈဝႃႈ ပိူၼ်ႈဢဵၵ်ႇတမ်းၶၢႆၸွမ်းတၢင်း မၼ်းတေမီးဝႆႉ သတူဝ်း လၢၼ်ႉလူင်မၼ်းႁႂ်ႈၼႆလႄႈ ပိူၼ်ႈတမ်းၶၢႆၼႂ်းလၢၼ်ႉၶႃႈၼေႃႈ။ သင်ဝႃႈတေၶဝ်ႈမႃးႁဵတ်းၵၢၼ်ၼႂ်းၵၢတ်ႇလူင်ၼႆႉယဝ်ႉ သမ်ႉတေလိူၵ်ႈၵၢၼ်သင်လႃႇၼႆ မီးထႅင်ႈၶႃႈၼေႃႈ။ Department ၼႆၶႃႈၼေႃႈ။ Position ၶဝ်တေၸႅၵ်ႇဝႆႉဝႃႈ ၸႅၵ်ႇဝႆႉလၢႆမဵဝ်းၶႃႈ။ Check out တီႈပိူၼ်ႈမႃးၸၢႆႇငိုၼ်းၶႃႈၼေႃႈ။ Deli တီႈပိူၼ်ႈၶၢႆၶဝ်ႈသုၵ်းၽၵ်းသုၵ်းၶႃႈၼေႃႈ။ Bakery တီႈၶၢႆၶဝ်ႈမူၼ်းၶႃႈၼေႃႈ။ ၵႃႈပဵၼ်ၶဝ်ႈမူၼ်းတင်းမူတ်းတင်းသဵင်ႈၶႃႈ။ ဢၼ်ဝႃႈၶဝ်ႈမူၼ်း ဢၼ်ပိူၼ်ႈပဵၵ်ႉ ဢၼ်ပိူၼ်ႈၸီႇ ပိူၼ်ႈဢီႈသင်ၸိူဝ်းၼၼ်ႉ ဢၼ်ႁဵတ်းၵဵၵ်ႉၵႂႃႇၸိူဝ်းၼၼ်ႉၶႃႈၼေႃႈ။ ဢမ်ႇၸႂ်ႈၶဝ်ႈမူၼ်းပွင် ၶဝ်ႈယဝ်ႉၵေႃႈယမ်ႉၼၼ်ႉၼႃႇ ပဵၼ်ၶဝ်ႈမူၼ်းၵမ်းသိုဝ်ႈၶႃႈ။ တႄႉၸႅတ်ႈၸႅတ်ႈၵေႃႈ ၶဝ်ႈၼုမ်ႇပင်းၼႆၶႃႈၼေႃႈ။ ၵေႃႈတေလႆႈ တေမီးထႅင်ႈ pork counter တီႈၶၢႆၼိူဝ်ႉမူၼႆႉ ၶဝ်လႆႈဝႆႉႁင်းၵူၺ်းၶေႃၶေႃၶႃႈၼေႃႈ။ ၵွပ်ႈမိူင်းၼႆႉပဵၼ်မိူင်းဢမ်ႇၵိၼ်ၼိူဝ်ႉမူၶႃႈၼေႃႈ။ Meat counter ၼႆၶႃႈၼေႃႈ ပဵၼ်တီႈၶၢႆၼိူဝ်ႉ ၼိူဝ်ႉဝူဝ်း ၼိူဝ်ႉၵႆႇ ၵူႈမဵဝ်းမဵဝ်းၶႃႈ။ ၵေႃႈတေမီးထႅင်ႈ fish counter တီႈၶၢႆပႃၶႃႈၼေႃႈ။ ပႃ ၵုင်ႈ လေႃးလႄးၵၼ် မူတ်းမူတ်းၶႃႈ။ ၵမ်းလိုၼ်းသုတ်းသမ်ႉ grocery ၶႃႈၼေႃႈ တီႈၶၢႆၵုၼ်ႇယွႆႈၵုၼ်ႇယမ်ႇ ၼမ်ႉသူမ်ႈ ၼမ်ႉၼူမ်း တေၵႂႃႇတင်းမူတ်းတင်းသဵင်ႈ ဢၼ်ၵတ်း ဢၼ်လၢင်ႈ ဢၼ်သႂ်ႇၼႂ်းၼမ်ႉၶႅင်ၼႆႉ ၸိူင်ႉၼၼ်ၶႃႈၼေႃႈ။ ၵုၼ်ႇယမ်ႇ ၸိူင်ႉၼႆၶႃႈ။ ၵေႃႈပဵၼ်ၶဝ်ႈမုၼ်းၶဝ်ႈပွင် တင်းမူတ်းတင်းသဵင်ႈ ဢၼ်တၢင်းၵိၼ်ဝႃႈ ဢၼ်ဢမ်ႇၸႂ်ႈတၢင်းၵိၼ်ဝႃႈ ၸိူင်ႉမေႃႈမေႃႈဝၢၼ်ဝၢၼ်ဝႃႈ ၸႂ်ႈၶဝ်ႈၼႂ်း grocery မူတ်းမူတ်းၶႃႈ။ ၵေႃႈ receiver ၼႆၶႃႈၼေႃႈ။ ၼႆႉၵေႃႈပဵၼ်ၵူၼ်းပႂ်ႉႁပ်ႉ ၶူဝ်းၶွင်ဢၼ်ပိူၼ်ႈ ဢၼ်တေမႃးသူင်ႇၼၼ်ႉၶႃႈၼေႃႈ။ ၵေႃႈၶိူင်ႈၶၢႆတင်းမူတ်းတင်းသဵင်ႈ ဢၼ်တေမႃးသူင်ႇၼၼ်ႉၶႃႈ။ ယဝ်ႉၵေႃႈထႅင်ႈ hygiene department ၼႆၶႃႈၼေႃႈ။ Hygiene department ၼႆႉ တေပဵၼ်ၵူၼ်းႁဵတ်းလွင်ႈမူတ်းသႂ်ၶႃႈၼေႃႈ တီႈၼႂ်းလၢၼ်ႉႁဝ်း။ ၵူၼ်းႁဵတ်းလွင်ႈမူတ်းသႂ် ႁဵတ်း ၽဵဝ်ႈၵူၺ်ႇယိူဝ်ႇ ၼႂ်းၶွင်ႈၼမ်ႉ ၼႂ်းထၢင်ၶီႈ ၵူႈတီႈတီႈၶႃႈ။ ယဝ်ႉၵေႃႈ manager ၶႃႈၼေႃႈ grocery manager, fresh food manager, store managers, grocery manager ၼႆႉၵေႃႈ ပဵၼ်ပႃးတႂ်ႈ store manager ၶႃႈၼေႃႈ တင်း fresh food manager။ Fresh food လႄႈ grocery ၼႆႉ ပဵၼ်ပဵင်းၵၼ်ၶႃႈ။ Fresh food ၵေႃႈ မိူၼ်ၸိူင်ႉၶႃႈဝႃႈမိူဝ်ႈၵႆႈ လႆႈပႂ်ႉတူၺ်း ဢၼ်ၶဝ်ႈသုၵ်းၽၵ်းသုၵ်း လႆႈဢဝ်ပုၼ်ႈၽွၼ်းပႂ်ႉၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ တၢင်းၵိၼ် ၽၵ်းၶဵဝ် ၽၵ်းယမ်ႉ ယဝ်ႉၵေႃႈ ၼိူဝ်ႉလိပ်း သင်လိပ်း ဝႃႈၸိူင်ႉၼႆၶႃႈၼေႃႈ။ Grocery ယမ်ႉ ၵႃႈပဵၼ် တၢင်းၵိၼ်ယွႆႈ တၢင်းၵိၼ်ယမ်ႉ ဢမ်ႇၼၼ် ဢၼ်ဢမ်ႇၸႂ်ႈတၢင်းၵိၼ် မေႃႈဝၢၼ်ၽၵ်း ဝႃႈၸိူင်ႉၼႆၶႃႈၼေႃႈ။ တေမီးႁင်းၵူၺ်း မႅၼ်ႇၼေႇၸႃႇၶဝ်ၼႆႉ ဢမ်ႇလႆႈပႂ်ႉဢၼ်ၼႆႉၶႃႈ။ သတူဝ်းမႅၼ်ႇၼေႇၸႃႇ ဢမ်ႇယႂ်ႇပိူၼ်ႈ ၼႂ်းလၢၼ်ႉၵေႃႈ ပဵၼ်ၸဝ်ႈ ၵူၼ်းပႂ်ႉလၢၼ်ႉၸိူင်ႉၼႆၶႃႈၼေႃႈ။ သတူဝ်းမႅၼ်ႇၼေႇၸႃႇၼႆႉ လႆႈဝႃႈ ငိုၼ်းလိူၼ်သုင်သုတ်းၶႃႈၼေႃႈ။ ယဝ်ႉၵေႃႈ မီးထႅင်ႈ ဢႅတ်ႉမိၼ်ႇသထရေႇတႃႇၶႃႈၼေႃႈ။ ဢႅတ်ႉမိၼ်ႇသထရေႇတႃႇၼႆႉၵေႃႈ ပဵၼ်ၵူၼ်းလဵၼ်ႈၶွမ်း ပႂ်ႉၶွမ်းၼႆလႄႈ သူင်ႇဢီးမေးလ် ဢီႈသင်ဢီႈသင် ဝႃႈၸိူင်ႉၼႆၶႃႈၼေႃႈ။ ဢႅတ်ႉမိၼ်ႇသထရေႇတႃႇၼႆႉၵေႃႈ ပဵၼ်ပႃႈတႂ်ႈ သတူဝ်းမႅၼ်ႇၼေႇၸႃႇ ၶႂ်ႈပဵင်းၵၼ်တင်း ၾရႅတ်ႉၾုတ်ႉမႅၼ်ႇၼေႇၸႃႇ ယဝ်ႉၵေႃႈ ၵရူဝ်ႇသရီႇမႅၼ်ႇၼေႇၸႃႇၶႃႈၼေႃႈ။ ယဝ်ႉ ပႃႈတႂ်ႈၶဝ်ၼႆႉ သမ်ႉမီးထႅင်ႈ တီႇပၢတ်ႉမႅၼ်ႉႁႅတ်ႉၶႃႈၼေႃႈ။ တီႇပၢတ်ႉမႅၼ်ႉႁႅတ်ႉၼႆႉ ပဵၼ်ႁူဝ်ၼႃႈၵူၼ်းႁဵတ်းၵၢၼ် တီႈၶျႅၵ်ႉဢဝ်ႉၼႆႉ ဢမ်ႇၼၼ် တီႈလီႇ ဢမ်ႇၼၼ် တီႈပႄႇၵႃႇရီႇ ဢမ်ႇၼၼ်ၵေႃႈ တီႈၶၢႆပႃ ၾိတ်ႉၶဝ်ႇတႃႇၶႃႈၼေႃႈ။ ပဵၼ်ၸိူင်ႉၼႆၵႂႃႇၶႃႈ။ ယဝ်ႉၵေႃႈ မီးႁူဝ်ၼႃႈ သူႇပႃႇဝၢႆႇသႃႇ ၶျႅၵ်ႉဢဝ်ႉၶႃႈၼေႃႈ။ ၵူၼ်းဢၼ်ၸတ်းငိုၼ်း ၽူႈၸတ်းငိုၼ်းၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈ ၶႅတ်ႉသျႄးၶႃႈၼေႃႈ။ ၶႅတ်ႉသျႄးၼၼ်ႉ ပဵၼ်ၵူၼ်းႁပ်ႉၸၢႆႇငိုၼ်းၶႅၵ်ႇၶႃႈၼေႃႈ။ ငိုၼ်းလိူၼ်ၶႅတ်ႉသျႄးၼႆႉ တေလႆႈယူႇ 2,200 ၶႃႈၼေႃႈ။ ၼႆႉၶႃႈ တေလၢတ်ႈဝႃႈ Customer Service Assistant ပေႃႇတႃႇ ၼႆၶႃႈၼေႃႈ။ ငိုၼ်းလိူၼ်ပေႃႇတႃႇၼႆႉ တေလႆႈယူႇ 2,060 ၶႃႈၼေႃႈ။ တင်းၵူၼ်းႁဵတ်းလွင်ႈမူတ်းသႂ် မိူၼ်ၵၼ်ၶႃႈၼေႃႈ။ ဢေႃႈ ၼႆၶႃႈၼေႃႈ Customer Service Assistant 2,060 Cashier 2,200 ၶႃႈၼေႃႈ။ ယဝ်ႉၵေႃႈ မႅၼ်ႇၼေႇၸႃႇမၼ်းလႆႈ 16,500 ၶႃႈၼေႃႈ။ ယဝ်ႉၵေႃႈ 1 ပီ 1 ပီ ပေႃးယဝ်ႉ 1 ပီ ပိူၼ်ႈတေပၼ်ပူဝ်ႇၼတ်ႉၶႃႈၼေႃႈ။ ပူဝ်ႇၼတ်ႉၼႆႉၵေႃႈ တေလႆႈယူႇ မွၵ်ႈ 3,000 ပၢႆပၢႆၶႃႈၼေႃႈ။ ပွင်ႇၵၼ်တင်းငိုၼ်းလိူၼ်ၼႆႉၵေႃႈ တေမီးယူႇမွၵ်ႈ 5,000 6,000 ၼႆၶႃႈ။ မၼ်းၵေႃႈ တေလႆႈယူႇမွၵ်ႈ 2,000,000 ပၢႆၶႃႈၼေႃႈ။ ၶၢဝ်းယၢမ်းႁဵတ်းၵၢၼ် ၵူၼ်းႁဵတ်းၵၢၼ်ၵူႈၵေႃႉၼႆႉ မီးယူႇ 8 ၸူဝ်ႈမူင်းၶႃႈ ၼႂ်း 1 ဝၼ်းၼႆႉ။ လႆႈႁဵတ်းပူၼ်ႉလိူဝ်သေ 8 ၸူဝ်ႈမူင်း လိူဝ်သေၶၢဝ်းယၢမ်းၼၼ်ႉ ပဵၼ်ၶၢဝ်းယၢမ်းလိူဝ်ၶႃႈၼေႃႈ။ ၼႂ်းၶၢဝ်းယၢမ်းလိူဝ်ၼၼ်ႉ ၶဝ်တေပၼ်ယူႇ 1 ၸူဝ်ႈမူင်းၵေႃႈ 10 ပျႃး 10 ၶၼ်ၶႃႈၼေႃႈ။ 10 ၶၼ်ၵေႃႈ တေတူၵ်းယူႇ 2 ၸုတ်ႇပၢႆ တေႃႇလႃႇၶႃႈၼေႃႈ။ ဢၼ်ၼၼ်ႉ ငိုၼ်းမၢၼ်ႈၵေႃႈ တေတူၵ်းယူႇ 3,600 ၶႃႈၼေႃႈ။ 3,060 ဝႃႈ 1 ၸူဝ်ႈမူင်း မီး 8 ၸူဝ်ႈမူင်းၼႆၵေႃႈ တူၵ်း 24,800။ လိူၼ်မၢင်လိူၼ်ၵေႃႈ ဢမ်ႇမိူၼ်ၵၼ်ၵွၼ်ႇၶႃႈၼႃႇ။ ဢၼ်ၶႃႈလႆႈၼႆႉ မၢင်လိူၼ်ၵေႃႈ 2,400 မၢင်လိူၼ်ၵေႃႈ 2,600 ၶႃႈၼႆ။ ယူႇတီႈပိူၼ်ႈပၼ်ၶၢဝ်းယၢမ်းလိူဝ် ပၼ်ၵႃႈၼႆၵေႃႈ ပိူၼ်ႈၼႆႉၶိုၼ်းၼပ်ႉသွၼ်ႇပၼ်ၶႃႈၼေႃႈ။ ၸိူဝ်းတႆးၵေႃႉၶဝ်ၸိူဝ်း ၶဝ်လႆႈၼမ်ၶဝ် လႆႈမွၵ်ႈၶိူဝ်း 3,000 မၢင်ဝၼ်း 2,700 2,800 ၸိူဝ်းၼႆႉ။ ယဝ်ႉၵေႃႈ ၵႃႈႁွင်ႈတႄႉ တေလႆႈႁႃဢွင်ႇၵွႆးၶႃႈၼေႃႈ။ ပေႃးယူႇတီႈၵႃႈၵေႃႈ ႁဝ်းလႆႈႁွမ်ငိုၼ်းႁဝ်းဢေႇ၊ ပေႃးယူႇတီႈၵႃႈပေႃးၵေႃႈ ႁဝ်းလႆႈႁွမ်ငိုၼ်းႁဝ်းၼမ်ၼၼ်ႉၶႃႈ။ ပေႃးတီႈၶႃႈႁွင်ႈၶႃႈယူႇၼႆႉတႄႉၵေႃႈ လႆႈပၼ်ယူႇ 550 ၵွႆးၶႃႈ။ တႆးၵေႃႉၶႃႈတႄႉ ၶဝ်လႆႈသူင်ႇမိူဝ်းႁိူၼ်းၼမ်ၶဝ်ၼေႃႈ။ သူင်ႇ 1 လိူၼ် 2 လိူၼ် 1 10 1 20 ၼႆ။ ၶႃႈတႄႉ 1 လိူၼ်လႂ်ၵေႃႈ သူင်ႇမိူဝ်း 500,000 ၵွႆးၶႃႈ။ လိူဝ်သေၼၼ်ႉတႄႉ ဢဝ်ႁွမ်ဝႆႉတီႈၼႆႈၼႆၶႃႈၼေႃႈ။ တွၼ်ႈတႃႇဝီႇတီႇဢူဝ်ႇၼႆႉတႄႉ မီးၼင်ႇၼႆၵွႆးၶႃႈ။ သင်ဝႃႈတႆးၵေႃႉၶဝ်မီးၶေႃႈထၢမ်တၢင်ႇဢၼ်ထႅင်ႈၼႆၵေႃႈ ၶႅၼ်းတေႃႈယႃႇလိုမ်းတႅမ်ႈမႃးၼႂ်းၶွမ်ႇမႅၼ်ႉဢၼ်ၼႆႉသေၵမ်းၶႃႈ။ ၼမ်ၼၼ်ၵေႃႈ ထၢမ်မႃးတီႈ Brightness for You ၼႂ်း မႅတ်ႉသဵၼ်ႇၵျႃႇ လႆႈယူႇၶႃႈ။ ၵေႃႈယႃႇလိုမ်းပႂ်ႉသိုပ်ႇတူၺ်းထႅင်ႈ ဝီႇတီႇဢူဝ်ႇၼႃႈ ဢၼ်တေမႃး လၢႆးတွပ်ႇလၢႆးထၢမ် ဢိၼ်ႇတႃႇဝိဝ်း တေလႆႈႁဵတ်းႁိုဝ်တွပ်ႇၼင်ႇႁိုဝ် ပေႃးတေဢွင်ႇၼႆၶႃႈၼေႃႈ။